သႅင်လီ ဢမ်ႇမီးၵူႈပႃႈ၊ ၼၢမ်ႇသႃႇ ဢမ်ႇမီးၵူႈလွႆ၊ သုၼ်ႇလီလူဝ်ႇမေႃၵျၢမ်ႇ၊ ၵၢမ်ႇလီလူဝ်ႇမေႃပွင်၊ သုၵ်ႈႁႂ်ႈၸၢင်ႈ လၢင်ႉႁႂ်ႈၵဵင်ႈ၊ သူၼ်လီလူဝ်ႇမေႃၽုၵ်ႇ၊ လုၵ်ႈလီလူဝ်ႇမေႃၸႂ်ႉ၊ သုမ်ႉတေလူႉပေႇၸိူၼ်ႈ၊ ႁိူၼ်းတေလူႉသဝ်ၶၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ၸႃႇၵႃႇ ၸႅၵ်ႇမႅင်ႇၽႄႈသျႄးပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် တႄႇငဝ်ႈတေႃႇထိုင်ပၢႆသေၵမ်းၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈၵျွၵ်ႉလွင်ႈၵႃႈ ပိတ်ႉၸေး ဢယေးယႂ်ႇ ၶွင်ၶိူဝ်းတႆးႁဝ်းၶႃႈ ယွၼ်းပျႃးၼႄပၼ် ပိုၼ်ၽႄႈၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ တေႃႇၵူႈၸဝ်ႈၵူႈပႃးဢေႃႈ။ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄးသိုပ်ႇထွမ်ႇငိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းၸွမ်းၶႃႈ တီႈပီႈၼွင်ႉႁဝ်းၶႃႈ မိူဝ်ႈၼႆႉ လႆႈသိုဝ်ႉသႅင်သိုဝ်ႉၶမ်း တေႃႉငိုၼ်းၽၢၵ်ႇဝႆႉၼႂ်းပၢၼ် ငိုၼ်းလႆႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး မီးတီႈလိၼ် တီႈႁိူၼ်းတီႈယေး မီးႁိူၼ်းမီးယေး မီးတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝတၢင်းၸၢတ်ႈပၢၼ်ၵူၼ်း လႆႈလီသေဢွၼ်တွၼ်းသေၵဝ်ႇ ၵေႃႈၸူမ်းၸွမ်းပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈတိုၵ်ႉလႆႈထွမ်ႇငိၼ်း ၵေႃႈယႃႇပေၼႅတ်ႈၸႂ်လဵၵ်ႉၶေႃၶူမ် ၶတ်းၸႂ်ၵျိူဝ်းၸႃး ၼင်ႇပီႈၼွင်ႉဢမျႃး ၸိူဝ်ႉၸၢတ်ႈ ဝႃႇသၼႃႇထိုၵ်ႇ ၵုသူဝ်ႇထိုင် ပိူၼ်ႈလႆႈပုၵ်ႈၸေႃႇၵူဝ်းၵွႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈထိုင်လႆႈမီးဝၼ်းမိူဝ်ႈၼႆႉ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်းမုၼ်တၢင်ႇၶႃႈ တီႈလႆႈပွင်ႇၸႅင်ႈလႅင်းပၼ် ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈ ပေႃႈၸေးလေး ၶၢႆႉၵႂႃႇတီႈၼၼ်ႈ တေၵႂႃႇပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ တွင်ႈထၢမ်ဢုပ်ႇဢူဝ်းတိူင်ႇပၢင် ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်း ၶႃႈပေႃႈၸေးလေးပၢၼ်ၵဝ်ႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ၶႃႈ ဝၼ်းတိတ်ႉတီႈ 12 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 5 လွင်ႈ 10 ၶမ်ႈ ဝၼ်းမိူဝ်ႈၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈ။ လိူၼ် 5 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႈတင်ႈပုၵ်းတင်ႈႁူပ်ႉထူပ်းၺႃး ၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ ၵူၼ်းဝၼ်းၵျႃႇတေးလႄႈၸၼေႇလူး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈ လီၵူဝ်းၵႆႇတႆႈၼႃႇ ယႃႇပေလႆႈၵတ်ႉလႆႈၵျႃႉ။ မိူၼ်ၼင်ႇဝၼ်းပႅတ်ႈၼႆႉ ပေႃးၵႂႃႇသိုဝ်ႉတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ၵူႈႁူၺ်ႇႁူၺ်ႇ ပေႉဝၼ်းပႅတ်ႈ ယဝ်ႉၵေႃႈ ပၢႆဢမ်ႇပေႃးဝၼ်းပႅတ်ႈ ပေႃးၵႂႃႇသိုဝ်ႉဝၼ်း ပိူၼ်ႈႁွင်ႉဝႃႈ ဝၼ်းယႂ်ႇသေဝၼ်း တင်းမူတ်းတင်းသဵင်ႈ ၼၼ်ႉၵေႃႈ ဝၼ်းတေငဝ်ႈၶဝ်ႈၼႂ်းပီၵေႃးၸႃႇမႂ်ႇ။ မိူၼ်ၼင်ႇ ၵျႃႇသပတေး ဝၼ်းၽတ်းတီႈ 16 ဝၼ်းသၢင်းၵျၢၼ်ႇၶိုၼ်ႈ တေငဝ်ႈၶဝ်ႈၼႂ်းပီၵေႃးၸႃႇ 1388 ၶု ပီမႃႉၼႆႉၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ၵေႃႈတင်ႈပုၵ်းတင်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ သၢင်းၵျၢၼ်ႇတေလွင်ႈ တေတူၵ်းမိူဝ်ႈလႂ် ပေႃႈၸေးလေး တေတူၵ်းတေႁူင်ႈ ၼႂ်းဝၼ်းဢင်းၵၢၼ်းတီႈ 14 ၽွင်းယၢမ်း 10 မူင်း 42 မိၼိတ်ႉ ၵၢင်ၼႂ် လိူၼ် 5 လွင်ႈ 12 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သၢင်းၵျၢၼ်ႇတေၶိုၼ်ႈ ၵျႃႇသပတေး ဝၼ်းၽတ်းတီႈ 16 လိူၼ် 5 လွင်ႈ 14 ၶမ်ႈ ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃး ၶိင်ႇၼႃႇလီႇ ၵွင်မွင်းယၢမ်း သၢင်းၵျၢၼ်ႇတေၶိုၼ်ႈ 2 မူင်းဝၢႆးဝၼ်း 40 မိၼိတ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးလႄႈမိူင်းထႆး ၶိင်ႇၼႃႇလီႇ ၵွင်မွင်းယၢမ်း တေပိူင်ႈၵၼ် 30 မိၼိတ်ႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းၼေႃႈ ၼႃႇ တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇတီႈၶုမ်တီႈလုမ်သဝ်ၼႆလႄႈ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇၶႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၼမ်ႉပႃးထႅင်ႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၽီၵိၼ်မႃ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉၼၼ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈယၢၼ်ႇသူႇ ဢမ်ႇမီးယၢၼ်ႇသူႇၽေးၶဵၼ်မႃး ယႃႇတဝ်ႇၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈမွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသၼင်ႇပၢတ်ႇ 22 ၸိုဝ်ႈဝႃႈ ၽူႈမီးပလေႃးယၢမ်း။ ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် ဢူဝ်ႈ ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းၼႃႈလိၼ်မိူင်းပႃး ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ယုၵ်ႉ ၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇၶႃႈ။ မိူဝ်ႈၼႆႉ ၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၽၵ်းမီႇၽၵ်းႁေႃ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁဝ်းပုၵ်ႈၸေႃႇမႃး တီႈတႆးဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ ပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ မူၼ်ႈပျေႃႇၵုင်ႇၵွမ်ႈ ၼွမ်းဝႆႈတေႃႇၵုင်ႇၽြႃး လႄႈ ႁူမ်ၸူမ်းႁပ်ႉတွၼ်ႈတေႃႇ ၸဝ်ႈဝၢၼ်ႈၸဝ်ႈမိူင်း ၶႅမ်ႉၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ။ ဢၵျူဝ်းၼမ်တွၼ်းၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈတေၸႃႉၵေႃႇတင်ႈ ပုၵ်းတင်ႈႁဵတ်းႁႅၵ်ႈ တေလီတေမျၢတ်ႈ တူဝ်တွၼ်းၵႂႃႇၼႃႈ လႆႈတဵမ်တေႃႇပေႃႈလူၼ်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈၶႃႈ။ သိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈမႃမဵဝ်းလဵဝ်လႄႈ တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉသႅင်သိုဝ်ႉၶမ်း လူတ်ႉလႃးၵႃးၶီႇ တီႈလိၼ်တီႈႁိူၼ်းတီႈယေး ၽူဝ်မေး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ လႆႈလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၸႃႉၶုတ်းၶုမ်သဝ် ပီႈၼွင်ႉတၢင်းပဵင်းလူင် တွင်ႈထၢမ်ၵၼ်မႃးၼေႃႈ။ တေၶုတ်း ပိူၼ်ႈတေႁဵတ်းသုမ်ႉသၢင်ႇလွင်း ပိူၼ်ႈတေၶုတ်းၶုမ်ၶုတ်းလုမ် မိူဝ်ႈၽုၵ်ႈလႆႈၶႃႈ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၸိူဝ်းၸႃႉတေၸႃႉၶုတ်းသဝ် သုမ်ႉသၢင်ႇလွင်းၵၼ် ပီႈၼွင်ႉႁဝ်းၶႃႈ။ ပိူၼ်ႈတေႁဵတ်းသုမ်ႉၵၼ် ပီႈၼွင်ႉတၢင်းပဵင်းလူင် ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢႆး ပီႈၼွင်ႉတၢင်းမိူင်းၽၢင် မႄႈဢၢႆ ၸႃႉၸိူဝ်းၼႆႉၶႃႈ ၸိူဝ်းၸႃႉ ပိူၼ်ႈတေမီးပွႆးသၢင်ႇလွင်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ယွၼ်းမွၵ်ႇလၢတ်ႈပၼ်ၼင်ႇၼႆၶႃႈ။ မွင်တီႈမွင်တၢင်း ဢမ်ႇပႆႇလႆႈသပ်းလႅင်းၼႄပၼ် ၸေႉၸုင်ႇသေတႃႉၼႆၵေႃႈ ယႃႇပေလႆႈဝႆႉၼမ်ႉၶၼွၵ်ႈၸႂ်ၵၼ်ၼႂ်းတေႃႇၵၼ် ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇ တၢင်းတီႈဢမ်ႇလီတေႃႇၵၼ်ၶႃႈ။ ၶႃႈႁဝ်းၵေႃႈ တေၶတ်းၸႂ်ၵျူဝ်းၸႃး သပ်းလႅင်းၼႄပၼ် ပီႈၼွင်ႉဢမျႃး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉပဵၼ်ပီမႃႉၶၢမ်ႇ တေသုတ်းသဵင်ႈ ၸွမ်းသၢင်းၵျၢၼ်ႇ မီးပီႁၢင်ႈလၢႆလၢႆ ပွတ်ႉၸေးလေး မိူဝ်ႈလဵဝ် ပီၵေႃးၸႃႇ 1387 ၶု ပဵၼ်ပီငူးဢွၼ်ႇယူႇၶႃႈ။ ဝၼ်းမႃႉၶၢမ်ႇ ပီမႃႉၶၢမ်ႇ ႁဝ်းတေသုတ်းသဵင်ႈ ၼႂ်းဝၼ်းဢၢင်ႇၵႃႇ တီႈ 14 ဝၼ်းသၢင်းၵျၢၼ်ႇလွင်ယဝ်ႉ။ ၵေႃႉၵိူတ်ႇပီမူၶႃႈ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ်ၶႃႈ။ ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႇတႃႁဝ်းၶႃႈ။ ႁဝ်းၶႃႈတေသူင်ႇပၼ်ပိူၼ်ႈ ႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝၼ်းသၢင်းၵျၢၼ်ႇလွင်တူၵ်းႁူင်ႇ တႆႈပႅတ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ယဝ်ႉတီႈၼွင်တႃႉမႆႈၸႂ်ၸွမ်းၼႃႇၼၼ်ႉၵေႃႈ ပေႃးလႅၵ်ႈလၢႆႈပီၵေႃးၸႃႇ ပေႃးယဵၼ်းၵႂႃႇပဵၼ် 1388 ၶု ပဵၼ်ပီမႃႉ သၵ်ႉၵရဵတ်ႈ ၼမ်ၶိုၼ်ႈမႃးထႅင်ႈၼိုင်ႈတူဝ်ၼႆၵေႃႈ တေယဵၼ်းပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူး တၢင်းၵၢင်ဝၼ်းၵၢင်ၶိုၼ်း လႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႇ ယူႇၵႂႃႇထႅင်ႈ ၼႂ်းလိူၼ်တင်း 12 ႁူၺ်ႇ 365 ဝၼ်း 366 ဝၼ်းၵေႃႈယဝ်ႉ ပဵၼ်ၽူႈမီးၼမ်ႉၵၢမ်ႇ ၵျူဝ်းၸတႃႇဝႃႇသၼႃႇ ဢုၼ်ႇပိူဝ်ႉ ၼင်ႇႁဝ်းၶႃႈ တေဢမ်ႇလႆႈတူၵ်းတၢင်းလူႉသုမ်း ၼင်ႇႁဝ်းၶႃႈ တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ တေတင်ႈၵေႃႇတင်ႈပူၵ်းတွင်းလွင်ႈလႂ် ၼင်ႇႁိုဝ်တေမီးဢမျၢတ်ႈၼမ်ႉတွၼ်း ၶိုၼ်ႈယႂ်ႇတူဝ်းတွၼ်း ဢမ်ႇလႆႈၶိုၼ်းမႃးယုပ်ႈယွမ်း ပုၼ်ႈၽွၼ်းလႆႈၵူဝ်းၵႆႇတႆႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ။ ပေႃးသၢင်းၵျၢၼ်ႇၶိုၼ်ႈ ၽူႈမီးၼမ်ႉၵၢမ်ႇ ၸတႃႇဝႃႇသၼႃႇတီႈလီ တေပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉတေလူင်းႁိူၼ်း တေႁဵတ်းႁိူၼ်းလႄႈ ဢွၵ်ႇမႃးတႄႇၼႃႈႁိူၼ်း ၸႃႉၸိူဝ်းၼႆႉၶႃႈ ႁဝ်းယူႇၸွမ်းပေႃႈၸွမ်းမႄႈ တႄႇၼႃႈႁိူၼ်းယဝ်ႉ တေလူင်းႁိူၼ်း ၼႂ်းၽွင်းယၢမ်း ပီၵေႃးၸႃႇ 1388 ၶုၼႆႉ ဢမ်ႇလီလူင်းႁဵတ်းၼႃႈၽၢႆႇတၢင်းဢွၵ်ႇၶွင်ႁိူၼ်းပေႃႈမႄႈ။ ႁဝ်းပဵၼ်ပေႃႈပဵၼ်မႄႈ ႁဝ်းတေႁဵတ်းငႅပ်း ႁဝ်းတေႁဵတ်းသွင်ႇၽႆးႁဵတ်းသိုင်ႇ ႁဝ်းတေၸီးတေၸေႃႉ တေဝဵၵ်ႉတေၸွၼ်ႉ တေၶုတ်းၼႃႈၽၢႆႇတၢင်းဢွၵ်ႇႁိူၼ်း လီငိူင်ႉဝႄႈၶႃႈ။ ၼႂ်းၽွင်းယၢမ်းပီမႃႉ ပီၵေႃးၸႃႇ 1388 ၶုၼႆႉၶႃႈ။ ယဝ်ႉၵေႃႈ ၼႂ်းပုၼ်ႈၽွၼ်းလီ တီႈႁဝ်းတၢၼ်ႇလီ ႁႂ်ႈမၼ်းမူတ်းသႂ်ယူႇတႃႇသေႇ ၼင်ႇႁိုဝ်ႁဝ်းၶႃႈတေ ႁႂ်ႈႁပ်ႉဢဝ်သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး ၶဝ်ႈမႃးၼႂ်းႁိူၼ်းၼႂ်းယေး တင်းၽူဝ်တင်းမေးၼၼ်ႉ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ တီႈႁဝ်းယူႇႁဝ်းၵိၼ်ႁဝ်းသဝ်းၼၼ်ႉ ယႃႇပေႁႂ်ႈမၼ်းႁူၵ်းႁူၵ်းႁၢမ်းႁၢမ်း ယႃႇပေႁႂ်ႈမၼ်း ဢၼ်ၼႆႉၶႃႈ မီးဢၢႆတူႇဢၢႆၼဝ်ႈ ၸႃႉၸိူဝ်းၼႆႉၼေႃႈ။ ၶႅၼ်းတေႃႈ ႁႂ်ႈပတ်းၽဵဝ်ႈ ႁႂ်ႈမၼ်းမူတ်းသႂ်ယူႇတႃႇသေႇ ၼႂ်းၽွင်းယၢမ်းပီမႃႉၼႆႉ ပီႈၼွင်ႉႁဝ်းၶႃႈ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ဢမ်ႇဝႃႈၼႃႈႁိူၼ်းႁဝ်း တေဝၢႆႇၵႂႃႇတၢင်းလႂ် ၵွင်ႇလင်ၵႂႃႇတၢင်းလႂ်သေတႃႉၼႆၵေႃႈ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၶတ်းၸႂ်ႁႂ်ႈမူတ်းႁႂ်ႈသႂ်ယူႇတႃႇသေႇ။ ယဝ်ႉၵေႃႈ တႃဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေၶႂၢၵ်ႈတၢင်းမၢၵ်ႈမီး တေၵႂႃႇႁႃၸူၵ်ႈႁႃလၢပ်ႈ ၵႂႃႇတၢင်းလႂ်လီၶႃႈလႃႇၼၼ်ႉ ပေႃႈၸေးလေး မွင်ၵေႃႉတေၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး ၸႃႉၸိူဝ်းၼႆႉ ဢလူဝ်း တေၵႂႃႇၵႃႉတၢင်းၼႆႉၵႃႉတၢင်းၼၼ်ႉ ၶူဝ်းၵုၼ်ႇႁဝ်း ဢမ်ႇပႆႇမီး ပိူၼ်ႈဢမ်ႇပႆႇႁူႉၸၵ်းၼႆၶႃႈၼေႃႈ။ ၼႂ်းၽွင်းယၢမ်းပီမႃႉ ပီႁဵင် 388 ၶုၼႆႉ ၵႂႃႇၼႃႈၽၢႆႇတၢင်း ဢၼ်ၼႆႉၶႃႈ ၸဵင်ႇၸၢၼ်းဝၼ်းဢွၵ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဝၢႆႇၼႃႈၵႂႃႇတၢင်းၵၢင်ဝၼ်းဢွၵ်ႇၼႆႉၵေႃႈ ၽၢႆႇၶႂႃမိုဝ်းႁဝ်းၼႆႉ ၸဵင်ႇပိူၼ်ႈႁွင်ႉဝႃႈ ၸဵင်ႇၸၢၼ်းဝၼ်းဢွၵ်ႇ။ ၵႂႃႇတၢင်းၸဵင်ႇၼၼ်ႉယဝ်ႉ မၼ်းတေႁဵတ်းႁႂ်ႈႁဝ်း တၢင်းမၢၵ်ႈမီး ၸီးပွႆးယေးႁဝ်းၼၼ်ႉ မၼ်းတေတူဝ်းတွၼ်းၵႂႃႇၼႃႈ။ ၼႆႉ တႃဝုၼ်ႇပုၼ်ႈၽွၼ်း သဵၼ်ႈတၢင်းတီႈလီ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းသၢင်းၵျၢၼ်ႇ လွင်ႈတူၵ်းႁူင်ႈ တေဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၼၼ်ႉၵေႃႈ ဝၼ်းၼၼ်ႉ ပေႃးပဵၼ်လႆႈၶႃႈၼႃႈ ၼၢင်းယိင်းၵေႃႈ ဢဝ်သိၼ်ႈယွၵ်းၼႃႈ တီႈႁဝ်းတဵမ်ဢဝ်ၼၼ်ႉၼႃႇၶႃႈၼေႃႈ ဢဝ်ႁႅတ်ႉဢူၵ်းႁဝ်း ပေႃးႁဝ်းဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ယဝ်ႉၵေႃႈ သိၼ်ႈၸုမ်ႇၼၼ်ႉၵေႃႈ ဢဝ်ပႅတ်ႈ။ ၵူၼ်းၸၢႆးၵေႃႈ တေသႂ်ႇၵူၼ်ပွတ်းယဝ်ႉ တေဢဝ်ၵူၼ်ၽိုၼ်ၼၼ်ႉၼႃႇ ပႅတ်ႈၼႆ ၶႅမ်ႉၼႃႇၶႃႈၼႃႈ ပီႈၼွင်ႉႁဝ်းၶႃႈ။ ဢၢပ်ႇဝၼ်းၼၼ်ႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ဝၼ်းၼၼ်ႉ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ မိူၼ်ၼင်ႇႁဝ်းလႆႈလွၵ်ႇၶၢပ်ႈပႅတ်ႈတၢင်းတီႈဢမ်ႇလီၼႃႇ ႁႂ်ႈမၼ်းႁူင်ႁၢႆၵႂႃႇ ၸွမ်းပူႇသၢင်ႇၵျၢၼ်ႇ ၼၢႆးသၢင်ႇၵျၢၼ်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ဢလူဝ်း မိူဝ်ႈၽုၵ်ႈၼႆႉ ၵူၼ်းၵေႃႈတေဢိပ်းတေၵိုၼ်းၼႃႇၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ပႆႇမီးၼႆၵေႃႈ ၼႅတ်ႈၶႃႈ ၵႂႃႇတဵမ်ၸဝ်ႉသမ်ႉၶႅၼ်းလီၶႃႈ။ ပေႃးလႃႈၵႂႃႇ 10 မူင်း 11 မူင်းၵႂႃႇ ဢလူဝ်းလူဝ်းလူဝ်း ၵူၼ်းတေတဵမ် ၼႂ်းဝဵင်းၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵႂႃႇတဵမ်ၸဝ်ႉၵေႃႈ သမ်ႉၶႅၼ်းလီ ပီႈၼွင်ႉႁဝ်းၶႃႈ။ ပေႃးၵႂႃႇမႃးယဝ်ႉၼႆၵေႃႈ ပုၵ်ႈၸေႃႇမႃး ယႃႇပေၶျႃႉဝႆႉတီႈတႅမ်ႇၶႃႈၼႃႈ။ ယႃႇပေႁႂ်ႈၼမ်ႉတိၼ်ၵူၼ်ႈတိၼ်သိူဝ်ႈ လႆႈတိူဝ်ႉသႂ်ႇတဵၼ်း ပီႈၼွင်ႉႁဝ်းၶႃႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ ၸုၵ်းမုၼ်းပဝ်ႇၵႃႇထႃႇ သႂၢင်ႇၸႂ်ပၼ်ယဝ်ႉ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ၼိုင်ႈၸုမ်ႇ တေလႆႈတဵၼ်းသွင်လႅမ်ႈၵႃႈၼၼ်ႉၵူၺ်း။ လႅမ်ႈၼိုင်ႈၵေႃႈ တေလႆႈဢဝ်လႅမ်ႈၸေႈၽိူၵ်ႇ ၶႃႈႁဝ်းလႆႈဢဝ်ၸေႈၽိူၵ်ႇၸေႈမၢၼ်ႁေႃႇဝႆႉ သထေးယူႇႁိူၼ်းၶမ်း။ ထႅင်ႈလႅမ်ႈၼိုင်ႈၵေႃႈ မဵတ်ႉတႃႇပႃႇရမီႇ ၶႃႈႁဝ်းလႆႈဢဝ်ၸေႈလိူင် ၸေႈမၢၼ်ႁေႃႇဝႆႉ ၼိုင်ႈၵူပ်ႉၵူႈ တၢင်ႇပၢၼ်ႇၽိူၼ် ၽိတ်ႈပၢင်း ပုၵ်ႈၸေႃႇမႃး 109 ၶၼ် 8 ပျႃး 198 ဝၢတ်ႇ။ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ၊ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ၊ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူမ်ႈႁိူတ်ႇႁၢင်ႈႁႅင်း တၢင်းလီ တၢင်းမၢၵ်ႈမီး လီပဵၼ်ၵတ်းယဵၼ်တူဝ်းတွၼ်း၊ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼမ်ၵႂႃႇၼႆႉၵေႃႈဢမ်ႇလႆႈ ဢေႇၵႂႃႇၼႆႉၵေႃႈဢမ်ႇလႆႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ။ ပေႃးၸိူင်ႉၼင်ႇၼၼ် ပုၵ်ႈၸေႃႇတီႈလႂ်ၵေႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပႃႈမႃႈပႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉ လူဝ်ႇမၢၵ်ႇၶွၼ်ႇမၢၵ်ႇႁၢၼ် တႃႇဝုၼ်ႇပုၼ်ႈၽွၼ်း တွၼ်ႈပၼ်ၽွင်းယၢမ်းပီမႂ်ႇၼႆႉ ၽွင်းယၢမ်းပီပွႆးသွၼ်းၼမ်ႉ ပွႆးသၢင်းၵျၢၼ်ႇၼႆႉၼႆၵေႃႈ ယွၼ်းထႅင်ႈလႆႈၶႃႈၼႃႈၼေႃႈ။ ယွၼ်းထႅင်ႈႁႃႈထူင်ၶႃႈ လႆႈယူႇၶႃႈ။ တေႃႈၼႆႉ တေႃႇပေႃးထိုင်သၢင်းၵျၢၼ်ႇၶိုၼ်ႈ ၼင်ႇလႆႈလၢတ်ႈပၼ်ဝၼ်းၼၼ်ႉ ပီႈၼွင်ႉႁဝ်းၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵေႃႈမိူၼ်ၼင်ႇၵၼ်ၶႃႈ လႆႈ ယွၼ်းလႆႈထႅင်ႈၶႃႈၼေႃႈ။ မၢၵ်ႇၶွၼ်ႇမၢၵ်ႇႁၢၼ် တေဢဝ်တွၼ်ႈပၼ်ပဵၼ်ၶွင်မင်ႇၵလႃႇ ၼႂ်းၽွင်းယၢမ်း သၢင်းၵျၢၼ်ႇ ပွႆးလိူၼ်ႁႃႈ ပီႈၼွင်ႉႁဝ်းၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်ႈ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ သၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႈၸေႃႇတီႈၼၼ်ႈ တီႈသႅင်ႇၵႃႇၽီႇဝႃႈ တီႈၵျွင်းၸွမ်တွင်းဝႃႈ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၶႃႈ။ ၵႂႃႇတီႈသႅင်ႇလၢၼ်ႉသီလႃၽွၼ်း ၼႃႈၵျွင်းဝတ်ႉၶႂၢင်ပဝ်ႇ ႁိမ်းသုမ်ႉၽၵ်းတူဝၢၼ်ႈ လၢၼ်ႉသႅၼ်မႄႈတိမ်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ တၢင်းလွႆတဝ်ႈ တၢင်းႁွတ်ႈ ၵႂႃႇပုၵ်ႉၸေႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉဢေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၽွင်းယၢမ်းသၢင်းၵျၢၼ်ႇတေလႅၵ်ႈလၢႆႈၼႆႉၵေႃႈ ၼွင်ႉတႃႇမႆႈၸႂ်ၸွမ်းၼႃႇၶႃႈၼႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်ၶႃႈ ၵူၼ်းတၼင်းၼူၺ်ႇဝၼ်းတိတ်ႉၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ လႆႈတႆႈလွႆးၵဵဝ်ႇ ၵဵဝ်ႇပိူဝ်ႈပႅတ်ႈၵၼ် ႁဵတ်းၵၢၼ်လီၵွမ်ႈမူႇၵုသူဝ်ႇၵၼ်ၶႃႈ။ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းလူႉသုမ်း တူၵ်းတၢင်းယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး တၢင်းၵျၢင်ႉၵမ်ၼပ်ႉယမ်ၵူဝ်းၵႆႇ တၢင်းတီႈလီလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီးၵၼ်ၶႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပိူၼ်ႈလႄႉၵၼ်ငိူင်ႉဝႄႈသီ သွမ်ႇထဝ်ႈသွမ်ႇၼုမ်ႇၶႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်းသွင်ၸႂ်ႉ သီလႅင် လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ ၼမ်လိူင်ႇၶိုၼ်ႈၵႂႃႇၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်သုင်းသွင်ၸႂ်ႉ သီၶၢဝ် သီလမ် ၶၢဝ်ၼုမ်ႇၶၢဝ်ထဝ်ႈ လႆႈသဵင်ႈၶႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ၸႂ်ႉ သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈသီၶမ်း။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းမိူင်း မႄႈႁွင်ႈသွၼ်ၶႃႈ ပီႈၼွင်ႉၵုင်းမႆႉသၵ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ ၽႂ်ၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းမိူင်း မႄႈႁွင်ႈသွၼ် ပုၵ်ႉၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃဢေႃႈ ၵႂႃႇပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႉၸေႃႇတီႈၼၼ်ႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸွပ်ႇၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင် ၵၼ်တေႃႇတေႃႇယႂ်ႇယႂ်ႇၼမ်ၼမ်ၶႃႈၼေႃႈ တီႈၵႂႃႇၵၢတ်ႇၵႂႃႇၵျႃႇၵၼ် ၵူၺ်းၼႃႇ မိူဝ်ႈလဵဝ်ၼႆႉၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ၽႂ်ၶႃႈၼႃႇ ၵူဝ်ဢမ်ႇတၼ်းၶိုတ်းပိူၼ်ႈ ၼင်ႇတီႈလၢတ်ႈဢႃႈ ပီၼႆႉလႅပ်ႈတေဢမ်ႇပေႃးၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵွပ်ႈပိူဝ်ႈဝႃႈ ပိူၼ်ႈပုၵ်ႉၸေႃႇၵူဝ်းၵႆႇတႆႈၵၼ်တင်းၼမ်ၶႃႈ ပီႈၼွင်ႉၵူၼ်းထႆးၵူၼ်းယူၼ်း ၶႄႇၶၢင်ယၢင်းထႆး ပလွင်ပဢူဝ်း ပိူၼ်ႈၸူဝ်းၵၼ်ၵျၢင်ႉလီၵမ်လီ ၵွပ်ႈပိူဝ်ႈဝႃႈ တႄႇၼႆႉၵႂႃႇၼႃႈ ၽေးၶဵၼ်ဢၼ်တရၢႆႇ ၼႂ်းမိူင်းၶူင်းၵၢင်ၼႆႉ ဢမ်ႇဝႃႈၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလေႃႉဝႃႈ ယႃႇၸီႇဢုၸု ထၢတ်ႈတင်းသီႇဝႃႈ လိၼ်ၼမ်ႉလူမ်းၾႆး မၼ်းၽဵင်ႇပဵင်းၵၼ်ဝႃႈ ၵမ်းၾႆးၼမ်ၼႃႇဢမ်ႇတၢၼ်ႇဝႃႈ ၵမ်းၼမ်ႉၼမ်ၼႃႇဢမ်ႇတၢၼ်ႇဝႃႈ လူမ်းၼမ်ၼႃႇဢမ်ႇတၢၼ်ႇဝႃႈ မၼ်းပဵၼ်ၼင်ႇၼႆၶႃႈ။ ၽူႈလႂ်ၵျၢင်ႉလီၵမ်လီလႆႈၵူဝ်းၵႆႇ ႁဝ်းၵေႃႈတေလႆႈယူႇ ယၢၼ်ၵႆ ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်တရၢႆႇၸႃႉၸိူဝ်းၼႆႉ ပိူၼ်ႈယုမ်ႇယမ် ပိူၼ်ႈၼပ်ႉယမ် ပိူၼ်ႈၵျၢင်ႉၵမ်ၼပ်ႉယမ်ယဝ်ႉ ပဵၼ်ၵၢၼ်ပတိပတ်ႉတိပုၵ်ႉၸေႃႇ ပုၵ်ႉၸေႃႇၵူဝ်းၵႆႇ မၼ်းၸိုဝ်ႈၸႂ်ႈတေႃႇၵၢမ်ႇၸတႃႇဝႃႇသၼႃႇတူဝ်ႁဝ်း ပဵၼ်ၽူႈဢၼ်ႁူဝ်ထူဝ်းတၢင်းၼႃႈႁိူၼ်းဝႃႈ ၽူဝ်ပဵၼ်ႁႃလဵင်ႉၼႃႈႁိူၼ်းဝႃႈ မေးႁႃလဵင်ႉၼႃႈႁိူၼ်း တင်းၽူဝ်တင်းမေး ပႃးၼႃႈႁိူၼ်းတႃယေး ယူႇယၢၼ်ၵႆၽေးၶဵၼ်ဢၼ်တရၢႆႇ ပိူၼ်ႈထိုင်တႆႈၵၼ်တင်းၼမ် ပေႃးၸိူင်ႉၼင်ႇၼၼ် လႅပ်ႈတေဢမ်ႇပေႃးၶႃႈ။ မိူဝ်ႈလဵဝ်ၼႆႉ ၽႂ်ၽႂ်ၽႂ်မၼ်း ပီႈၼွင်ႉႁဝ်းၶႃႈ မႄႈလိမ်းမႄႈတႅင် ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ်ထႃ ၶူၼ်ႁူဝ်ၽၢႆ တူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီၶႃႈ ဢမ်ႇလီႁဵတ်းဢီႈသင် ဢမ်ႇလီႁဵတ်းဢီႈသင်ၶႃႈ ပေႃးၸေးလေးလႆႈၶႃႈ။ ယွၼ်းလိုဝ်ႈၵႅပ်ႉၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇၶႃႈ။ ဢေႃႈ ဢေႃႈၶႃႈ။ ဢေႃႈ တီႈတႆးတဵၼ်းၼၼ်ႉၼႃႇ။ ဝၼ်းတီႈ 14 14 တႆး 8 16 တႆးဢဝ်ၶႃႈ။ ဢေႃႈ။ ၵေႃႈပုၵ်ႉၸေႃႇတီႈလႂ်မႃးၶႃႈ။ ပုၵ်ႉၸေႃႇတီႈၼမ်ႉပွၵ်ႉသၽႃႇ။ လႆႈ လႆႈ လႆႈ။ ဝၼ်းၼၼ်ႉ တႆး 8 ဝၼ်းတီႈ 14 ၼႃႇ ဢၢပ်ႇၼမ်ႉမၢၵ်ႇၶွၼ်ႇ မႁၢၼ်ပႃးၼႃႇ။ ဢေႃႈ ဢေႃႈ။ ၶႃႈ ယိၼ်းလီလူး မႂ်ႇသုင်။ ဢေႃႈ မႂ်ႇသုင်။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်ဢေႃႈ။ ဢေႃႈၶႃႈ ၶႂ်ႈယွၼ်းထၢမ်ပေႃႈဝႃႈ ၼႂ်းလုၵ်ႈလိူၼ် 5 ၼႆႉ မီးဝၼ်းဢွၵ်ႇလူတ်ႉ ဝၼ်းလီ မီးဝၼ်းလႂ်ၶႃႈၼေႃႈ။ မီးဝၼ်းထီႉ 12 လႄႈ 13 လႆႈၼေႃႈ။ ဢေႃႈ 12 ဝၼ်းၽုတ်ႉၶႃႈၼေႃႈ။ ဢိူဝ်ႈ 12 လႄႈ 13 ပေႃးသေၼႆႉယဝ်ႉ ပေႃးဝၢႆးသၢင်းၵႅၼ်ႇၶိုၼ်ႈၵေႃႈ 18 လႄႈ 19 ၼႃႇ။ ဢေႃႈ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇ။ ယူႇၵဵင်းႁၢႆးဢေႃႈ။ တၢင်းလႂ်လႃႇ ၵဵင်းႁၢႆး။ ယူႇမႄႈၶဝ်ႈတူမ်ႈလူင်ဢေႃႈ။ ဢိူဝ်ႈ ၵႂႃႇၽုၵ်ႇၸေႃႇတဵၼ်းလႃႇ မႄႈၶဝ်ႈတူမ်ႈလူင်ၼႃႇ။ သီႇယႅၵ်ႈလဵၼ်ႇ 5 ဢေႃႈ။ ဢေႃႈ တီႈသီႇယႅၵ်ႈလဵၼ်ႇ 5 တီႈဢၼ်ၼႆႉၼေႃႈ။ ဢေႃႈ တီႈလဵၼ်ႇ 5 ၸၵ်းသၢၼ်ၼၼ်ႉၼေႃႈ။ ဢေႃႈၶႃႈ တီႈပိူၼ်ႈၶၢႆပဵတ်ႈၶၢႆသွင်းၼၼ်ႉၶႃႈၼႃႇ။ လႆႈ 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 ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ ဝၼ်းၽုတ်ႉပိူၼ်ႈၸႂ်ႉသီယၢင်ႇၶႃႈပေႃႈ။ ငိူင်ႉဝႄႈ ပိူၵ်ႇမၢၵ်ႇၸွၵ်းလႄႈ သီၶွင်ႇၵူၺ်းၶႃႈ။ ဢေႃႈ ငိူင်ႉဝႄႈသွင်သီၼႆႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ယိၼ်းလီၶႃႈ။ မႂ်ႇသုင်လုၵ်ႈ။ သုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸရေး။ ဝႃႈႁိုဝ်ၶႃႈ။ ၶႃႈ ၶႂ်ႈတႆႈတဵၼ်းဝၼ်းပီမႂ်ႇၼႆႉ ၸွင်ႇလႆႈၶႃႈ။ ဝၼ်းပီမႂ်ႇ ဝၼ်းထီႉ 16 ပဵၼ်ဝၼ်းၽြႃးၼၼ်ႉၶႃႈ။ ဢိူဝ်ႈ လူဝ်ႇသမ်ႉၼႃႇ ဝၼ်းထီႉ 14 တႆႈပႅတ်ႈၼိုင်ႈၸုမ်းလုၵ်ႈ ၸုမ်းၽႂ်ၸုမ်းမၼ်းယဝ်ႉ။ ဝၼ်းထီႉ 16 တႆႈ ဝၼ်းၼၼ်ႉပဵၼ်ဝၼ်းသၢင်းၵႅၼ်ႇၶိုၼ်ႈၼေႃႈ။ ဢေႃႈၶႃႈ ႁဝ်းတႆႈဝၼ်းထီႉ 16 ႁဝ်းတႆႈဝၼ်းထီႉ 16 ၼႆႉ ပဵၼ်ဝၼ်းတႆႈ ဝၼ်းဢဝ်မႃးႁပ်ႉၸူၵ်ႈႁပ်ႉလၢပ်ႈၼၼ်ႉၶႃႈၼေႃႈ။ ဢိူဝ်ႈ ၶႅမ်ႉၼႃႇ ဝၼ်းၼၼ်ႉ လုၵ်ႈ ၵႂႃႇပုၵ်ႉၸေႃႇလႂ်မႃးလႃႇလုၵ်ႈ။ ပုၵ်ႉၸေႃႇတီႈဝၢၼ်ႈပေႃႈဢူႈလႆႈ မႄႈဢၼ်ၼႆႉၶႃႈ ဝၢၼ်ႈသၼ်သၢႆးၼႆႉ။ ဢေႃႈ ပႃႈဢူႈလႆႈ ပေႃႈလုင်း ဢူႈလႆႈ ဢေႃႈ ဢေႃႈၶႃႈ ယူႇမႄႈသၢႆၶႃႈ ဢေႃႈ။ ဢိူဝ်ႈ လီ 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 လုၵ်ႈ ယႃႇပေလႆႈၵၢတ်ႈၼႃႇ ၼိုင်ႈပီမီးၼိုင်ႈပွၵ်ႈၼေႃႈ။ ဢေႃႈၶႃႈ ဝၼ်းထီႉ 16 ၶႃႈၼေႃႈ ၶႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈတီႈလဵၵ်ႉၶႃႈ။ ဢၼ် လဵင်ႉၵုမ်းၵမ် တွင်ႈပိၵ်ႉၶႃႈၼႆႉ။ ဢိူဝ်ႈ ပိၵ်ႉၶႃႈ ၵႂႃႇပုၵ်ႉၸေႃႇလႆႈလုၵ်ႈ။ ဢေႃႈ တေၵႂႃႇလႆႈဢေႃႈၼႆၶႃႈၼေႃႈ။ ဢိူဝ်ႈ လႆႈ လႆႈ လႆႈ။ ဢေႃႈ ဝၼ်းၼၼ်ႉ ၶႃႈ ၸဝ်ႈဢိၼ်းၼႃႇၵူမ်ႇ တၼ်းပိူၼ်ႈၼႃႇလုၵ်ႈ။ ဢေႃႈ ၶႃႈ တေဢွၵ်ႇၶိုၼ်းၵႂႃႇမိူဝ်ႈလဵဝ်ၼႆႉၶႃႈ။ ဢိူဝ်ႈ လႆႈ လႆႈ လွတ်ႈၽေးလွတ်ႈလၢႆလုၵ်ႈ။ ဢေႃႈၶႃႈ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ ၼၼ်ႉ ပေႃးၼႆ တၢင်းသူတၢင်းႁဝ်း ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၶွပ်ႈၶုၼ်းမုၼ်တၢင်း တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ ဢၼ်ၼႆႉၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးသႅၼ်ႁွၼ် ၼမ်ႉသၢႆၸၢတ်ႈတႆး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ၶႃႈ လွႆလၢင်း လွႆဢၢင်ႇၶၢင်ၶႃႈ ၽႂ်ၶႃႈ ၵူမ်ႈတၼ်းၶိုတ်းပိူၼ်ႈၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ၶွင်တႄႉတႄႉၼေႃႈ။ ၶႂ်ႈလႆႈမၢၵ်ႇၶွၼ်မၢၵ်ႇႁၢၼ်ထႅင်ႈဢိတ်းၼိုင်ႈ ပေႃးတေလႆႈလၢတ်ႈတီႈမႄႈသၢႆၸႂ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေထႅင်ႈပၼ်ၶႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလႆႈဢဝ်မၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်မၢၵ်ႇႁၢၼ် ယၵ်ႉတူၺ်းငဝ်း ပုၼ်ႈၼိုင်ႈ တေၽွၵ်ႈၽႅတ်ႈ တီႈတေဢၢပ်ႇ ယွၼ်းၵၼ်ႇတေႃးတေႃႇတဵၼ်း တေၽွၵ်ႈၽႅတ်ႈ တႃႇတီႈတေ ၵၼ်ႇတေႃးတေႃႇ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၵၼ်ႇတေႃးတေႃႇ သြႃႇသမႃး ပေႃႈမႄႈၸဝ်ႈၵျေးၸူး ၼႂ်းၽွင်းယၢမ်းလိူၼ်ႁႃႈ တင်ႈၶတ်းၸႂ်တွၼ်ႈပၼ် ၼႂ်းၽွင်းယၢမ်းလိူၼ်ႁႃႈ ပီၼႆႉၶႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ် ၽူႈလႂ်မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇတီႈတေလႆႈႁူပ်ႉထူပ်းၺႃး တၢင်းၶဵဝ်ၸႃး ၼင်ႇႁိုဝ်တေၸဵဝ်းလႆႈဢွင်ႇ ပွင်ႇဝႃႈ ၽွင်းယၢမ်းပီၵေႃးၸႃႇမႂ်ႇ ယဵပ်ႇယၢင်ႈၶဝ်ႈမႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီးၵၼ်ၶႃႈ။ ပေႃးၸိူင်ႉၼင်ႇၼၼ် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်းၶွင် ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇလႆႈ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႇထူဝ်ႇ ၽူးႁၢင် ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ပွႆးသၢင်ႇလွင်ႈၸၢင်ႈလွင်ႈၵျွင်းပဵင်းလူင် တေမီးဝၼ်းဢင်းၵၢၼ်း တီႈ 21 တေႃႇပေႃးထိုင်ဝၼ်းၸၼေႇ ဝၼ်းသဝ် တီႈ 25 ၼႂ်းလိူၼ်ႁူဝ်တီႈ 4 ၼႆႉၶႃႈ။ လိူၼ် 6 မႂ်ႇ 5 ၶမ်ႈ တေႃႇပေႃးထိုင်လိူၼ် 6 မႂ်ႇ 9 ၶမ်ႈ တီႈၵျွင်းပဵင်းလူင် ပီႈၼွင်ႉႁဝ်းၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ်ပိူၼ်ႈၽုၺ်ႇသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈယဝ်ႉၶႃႈ။ မိူဝ်းပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇလႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်ႈ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ တႃႇတီႈတေ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈသၢႆၶႃႈ လႆႈၶီႇသီႇမၢၵ်ႇ မိူၼ်ၼင်ႇပိူၼ်ႈဢဝ်ပေႃႈၸေးလေး ပိူၼ်ႈပုၵ်ႈၸေႃႇတႆႈမႃး တိုၵ်ႉလႆႈ 2 ပီပၢႆ မိူဝ်ႈပႆႇလႆႈၵူဝ်းၵႆႇတႆႈ 10 ပီၵေႃႈယဝ်ႉ 20 ပီ 30 ပီ 40 ပီၵေႃႈယဝ်ႉ ပဵၼ်ဢၼ်ၵတ်းဢၼ်ၵျႃႉ ၵႃႈမီးႁေလမ်းၶမ်း မီးႁေၵျၢပ်ႈ ၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်တင်းမဵတ်ႉတႃႇဢေးလူၶႃႈ ၼၼ်ႉၼေႃႈ။ ၵွပ်ႈပီႈႁႅင်းလႃႇ ၵွပ်ႈပိူဝ်ႈႁဝ်းဢမ်ႇႁူႉၸၵ်းလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပေႃးၸိူင်ႉၼင်ႇၼၼ် ပေႃးလႆႈၵူဝ်းၵႆႇတႆႈ ၵၢမ်ႇၸတႃႇဝႃႇသၼႃႇ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇႁဝ်း တေႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းႁူပ်ႉထူပ်းၺႃး ၵႂႃႇတၢင်းလႂ်ၵေႃႈ ပဵၼ်တီႈႁၵ်ႉမဵတ်ႉတႃႇဢေးလူ တေႃႇဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ၵူၼ်းဢမျႃး ၼႂ်းမိူင်းၶူင်းၵၢင်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မႄႈသၢႆတႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ဢေႃႈ ယူႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ၶႃႈဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပလုင်ပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ပေႃးၵႂႃႇၺႃးတီႈၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်းၶႃႈ ၸိုဝ်ႈသႅင်လၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈပဵၼ်ပေႃႈၵူၼ်းမႄႈၵူၼ်းယဝ်ႉ ဢမ်ႇဝႃႈဢယွႆႇ ဢႃႇယုဢသၢၵ်ႈႁဝ်းၼၼ်ႉ ၵႃႈႁိုဝ်ၵေႃႈယဝ်ႉသေတႃႉၼႆၵေႃႈ ၼႂ်းၽွင်းယၢမ်းၵၢၼ်လႅၵ်ႈလၢႆႈပီၵေႃးၸႃႇ ၼႂ်းၽွင်းယၢမ်းၵၢၼ်လႅၵ်ႈလၢႆႈပီပိုင်ႈပီဢိင် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ႁဝ်းပဵၼ်ပေႃႈၵူၼ်းမႄႈၵူၼ်းယဝ်ႉၼႆၵေႃႈ ႁႂ်ႈႁဝ်းၶႃႈဢဝ်မႆမတ်ႉမိုဝ်းၼႆႉၶႃႈ တီႈဝႃႈ မႆမတ်ႉမိုဝ်းဢၼ်ၼႆႉ မၼ်းၶႅမ်ႉၼႃႇၼေႃႈ၊ ႁဝ်းမီးတၢင်းသတ်ႉထႃႇၼေႃႈ၊ ဢၼ်ၼႆႉပဵၼ်ၶွင်ၸဝ်ႈသြႃႇၼၼ်ႉၼေႃႈ၊ ပႃးၼႆႉၼေႃႈ၊ ႁဝ်းပုၵ်ႈၸေႃႇၽယွင်းမႃး လပ်းၽွႆးမႃး ႁဝ်းလႆႈမႆမတ်ႉမိုဝ်းမႃးၸွမ်း ယႃႇပေလိုမ်းၶႃႈ ဢဝ်မတ်ႉပၼ် တီႈပဵၼ်လုၵ်ႈႁဝ်းၼႆႉၶႃႈ။ ပိူၼ်ႈႁွင်ႉဝႃႈ မတ်ႉဢဝ်ပဵၼ်လုၵ်ႈပဵၼ်လၢင်းႁဝ်း၊ ၼင်ႇႁိုဝ်ၶဝ်ဢမ်ႇတေဢမ်ႇတိုဝ်ႉတၼ်း၊ ၼင်ႇႁိုဝ်ၶဝ်တေဢမ်ႇၶႂ်ႈယူႇယၢၼ်ၵႆပေႃႈမႄႈ၊ ၼင်ႇႁိုဝ်ၶဝ်တေဢမ်ႇလိုမ်းၵုင်ႇၵူၼ်းမုၼ်ငဝ်းပေႃႈမႄႈ။ ၶိူဝ်းတႆးႁဝ်း ပိူၼ်ႈလႄႉၵၼ်မတ်ႉမိုဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ ယႃႇပေလႆႈၵၢတ်ႈလႆႈၵျႃႇပၼ် တၢင်းဢယေးယႂ်ႇလွင်ႈၼႆႉၶႃႈ။ မွင်ၵေႃႉဢမ်ႇႁၼ်တၢင်းဢယေးယႂ်ႇလွင်ႈၼႆႉ တူၺ်းဢဝ်ၶႃႈ။ ၵမ်းလိုၼ်းသုတ်း လုၵ်ႈၵေႃႈ ပၢႆႈပႅတ်ႈၵႂႃႇတၢင်းၼႃႈ ပွႆႇပႃႈလင်ပဵၼ်ယုၵ်းယၵ်းယိူဝ်ႈယႃႈ။ ပေႃႈမႄႈၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈ ဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈၵိၼ်လႆႈယမ်ႉဢီႈသင် ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇႁၼ်တၢင်းဢယေးယႂ်ႇ လွင်ႈမတ်ႉမိုဝ်းၼႂ်းၽွင်းယၢမ်း ၵၢၼ်လႅၵ်ႈလၢႆႈပီပိုင်ႈပီဢိင်ၶႃႈ။ လုၵ်ႈလၢင်းႁဝ်း ပဵၼ်ပွၵ်ႈမႃးႁိူၼ်းမႃးယေး တင်းၽူဝ်တင်းမေး တင်းလုၵ်ႈၶူၺ်လုၵ်ႈပႂ်ႉ မီးလၢၼ်ပႃးထႅင်ႈ ယႃႇပေလိုမ်းၶႃႈ ပေႃႈထဝ်ႈမႄႈထဝ်ႈ မတ်ႉဢဝ်ႁႂ်ႈပဵၼ်လုၵ်ႈလၢင်းႁဝ်း ႁႂ်ႈၶဝ်သိုပ်ႇသၢႆသႂ် ၸိူဝ်ႉၶိူဝ်းဢသၢၵ်ႈၶွင်ႁဝ်း ၽိင်ႈထုင်းၶိူဝ်းပေႃႈၶိူဝ်းမႄႈၶွင်ႁဝ်းၵႂႃႇၼႃႈ လူဝ်ႇလႆႈမတ်ႉပၼ်ၶႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်း ပိူၼ်ႈၵေႃႈပတ်းဢဝ်တၢင်းတီႈဢမ်ႇလီဢွၵ်ႇ ပတ်းတၢင်းတီႈဢမ်ႇလီဢွၵ်ႇသဵင်ႈ ပိူၼ်ႈၸင်ႇၵွႆႈမတ်ႉဢဝ်ပဵၼ်လုၵ်ႈလၢင်းလုၵ်ႈလၢၼ်ႁဝ်း။ ၼၼ်ႉၼေႃႈ ၸႃႉၸိူဝ်းၼႆႉ ယႃႇပေလႆႈလိုမ်းၶႃႈၼႃႈ ယႃႇပေလႆႈၵၢတ်ႈလႆႈၵျႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်း ပူင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈ တီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ ပေႃႈသီႇရိၶႃႈ။ ဝႃႈလႆႈလူး။ ဢေႃႈၶႃႈ ၶႂ်ႈထၢမ်ဝႃႈ ပေႃႈသီႇရိ လိူၼ် 6 မႂ်ႇၼႆႉ ပဵၼ်ဝၼ်းလႂ် ပဵၼ်ဝၼ်းလီၶႃႈ။ ၶႃႈ ၶႂ်ႈထၢမ်။ ဝၼ်းထီႉ 18 19 လႆႈၼႃႈ။ ဢေႃႈ။ 18 19 ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသၼ်ၵမ်ႇပႅင်းၼႆႉဢေႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ ပီႈၼွင်ႉသၼ်ၵမ်ႇပႅင်းၼႆႉ။ တီႈဝတ်ႉၽြႃးသိင်ဢေႃႈ။ လႆႈ လႆႈ လႆႈၼႃႈ 18 19 လႆႈၼႃႈလုၵ်ႈၼႃႈ။ ဢေႃႈ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်။ ဢေႃႈ လုၵ်ႈၶဝ်တေၵိၼ်ၶႅၵ်ႇတႅင်ႇငၢၼ်းၵၼ်ၼႆႉ ဝၼ်းလႂ်လီၽွင်ႈၶႃႈပေႃႈ။ ၵူၼ်းဝၼ်းသင်လုၵ်ႈ။ ဝၼ်းၽတ်းၵပ်းဝၼ်းဢႃးတိတ်ႉၸဝ်ႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 19 လိူၼ် 6 မႂ်ႇၶိုၼ်ႈ 3 ၶမ်ႈၼၼ်ႉၼႃႈ။ ဢေႃႈ ၸဝ်ႈ။ တေၸႃႉ ၸဝ်ႈတတ်း ၸဝ်ႈတေၸႃႉၼႆႉၵေႃႈ တေဢဝ် 7 မူင်းၵၢင်ၼႂ် တေႃႇပေႃးထိုင်ၵၢင်ဝၼ်းတဵင်ႈၼႃႈ။ ဢေႃႈ ၶႃႈ ၶႃႈ။ ယူႇတၢင်းလႂ်ၵၼ်လုၵ်ႈ။ ယူႇတၢင်းမႄႈသၢႆၶႃႈပေႃႈ။ ပုၵ်ႈၸေႃႇတဵၼ်းတီႈလႂ် ပီႈၼွင်ႉမႄႈသၢႆၼႆႉ။ မႄႈဢူးလႆးၶႃႈၸဝ်ႈ ပေႃႈဝူင်းၸဝ်ႈ။ ဢေႃႈ ဢေႃႈၶႃႈ ၸဝ်ႈ ၶွပ်ႈၶုၼ်ၶႃႈ။ ယိၼ်းလီလုၵ်ႈ။ ၸဝ်ႈ ၸဝ်ႈ။ ဢေႃႈၶႃႈ ၸူမ်းၸွမ်းၵုင်ႇၵွမ်ႈၼွမ်းဝႆႈမႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်မုၼ်တၢင်ႇ သြႃႇသမႃး ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ၶႃႈ ၵႂႃႇၵၢင်ၼႂ်တဵမ်ၸဝ်ႉၶႃႈၼႃႈ ပေႃးဢမ်ႇၶႂ်ႈၺႃးၼမ်ႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေသွၼ်းၼမ်ႉ ပိူၼ်ႈတေႁူတ်းၼမ်ႉၵၼ် ၼႂ်းဝဵင်းၵဵင်းမႆႇ ပီႈၼွင်ႉႁဝ်းၶႃႈ။ ၵႂႃႇတဵမ်ၸဝ်ႉယဝ်ႉ ႁဝ်းၵေႃႈတေဢမ်ႇၺႃးၼမ်ႉ ပီႈၼွင်ႉႁဝ်းၶႃႈ။ ၵူၼ်းၵေႃႈတေဢမ်ႇပေႃးဢိပ်းပေႃးၵိုၼ်းၼေႃႈ။ ၵျွင်းဝတ်ႉၽြႃးသိင် ၵွပ်ႈပိူဝ်ႈယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်းၼႃႈ ၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ဢမ်ႇၼၼ်ၵေႃႈ ပေႃးၶႂ်ႈၵႂႃႇယဝ်ႉ ၵႂၢမ်းဢိပ်းၵိုၼ်း ၵူၼ်းဢိပ်းၵိုၼ်းၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းတီႈ 14 တႆႈပႅတ်ႈဝၼ်းတီႈ 16 တႆႈဢဝ်ၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈမိူင်းၵိုင်ၶႃႈ ပုၵ်ႉၸွတ်ႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႇ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ဢမ်ႇဝႃႈၶဝ်ႈသၢၼ် ငႃးၽိူၵ်ႇ ငႃးလမ် ၼမ်ႉမၼ်းထူဝ်ႇလိၼ် ၼမ်ႉမၼ်းငႃး ၸိူဝ်းၼႆႉၶႃႈ ယူႇတီႈသႅင်ႇၼၢင်းၼၢင်းလၢင်းၶိူဝ်း မိူဝ်းပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉတၢင်းမိူင်း ဢၼ်ၼႆႉၶႃႈ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸွတ်ႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉၵဝ်ႇ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် ထီႉ 13 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 5 လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶဝ် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းသႂ်ႇ ၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် လီငိူင်ႉဝႄႈဝႆႉၶႃႈ။ ဢမ်ႇပႆႇလီတေၸႃႉႁဵတ်းႁႅၵ်ႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈငိုၼ်းလႄႈၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃး ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ သိုဝ်ႉသတ်းလဵင်ႉလႆႈလီၶႃႈ ပီႈၼွင်ႉႁဝ်းၶႃႈ။ ငိူင်ႉဝႄႈၵေႃႈ ၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမဵဝ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 23 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃႈ ၶူဝ်းၼုင်ႈၶူဝ်းဝႆႉ ၶႅမ်ႉၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈၶၢႆႉ တီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇလႆႈလီၶႃႈ။ ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းဢၢင်ႈသၢင်ႈပွင် လူင်းမိုဝ်းႁဵတ်းႁႅၵ်ႈ တေလီတေတွၼ်း မၢၵ်ႈမီးလီပဵၼ်ၵတ်းယဵၼ်ၵႂႃႇၼႃႈ ၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇလၢတ်ႈၸိုဝ်ႈၶူဝ်းၵုၼ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉၼႃႇ ၸိုဝ်ႈၶူဝ်းၵုၼ်ႇ တေမီးၸိုဝ်ႈသဵင်လိုဝ်းလင်ၵႂႃႇၼႃႈ ၶႅမ်ႉၼႃႇၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈလႆႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၼေႃႈ။ လွႆၵဵဝ်ႇဢၼ်ၵဵဝ်ႇပိူဝ်ႈသၢင်းၵျၢၼ်ႇလွင်ႈ ဢၢင်ႇၵႃႇတီႈ 14 လိူၼ် 5 လွင်ႈ 12 ၶမ်ႈ ဝၼ်းတႆႈဢဝ်ၶိုၼ်း ၵျႃႇသပတေး ဝၼ်းၽတ်း ထီႉ 16 လိူၼ် 5 လွင်ႈ 14 ၶမ်ႈ ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃး ပီႈၼွင်ႉတႆးႁဝ်း ဝၼ်းသၢင်းၵျၢၼ်ႇၶိုၼ်ႈ ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ 2 ဝၼ်း 1 ပီမီးၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင် ၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေးၼမ်လိူင်ႇ။ ၶေႃယွၼ်းသူးတၢင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႉထၼႃႇၶွင်ၽႂ်မၼ်း တီႈၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈပွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ်သေလႄႈ လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း လုင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈပုၼ်ႈၽွၼ်း တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ် ၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူဝ်းၵႆႇတႆႈ လႆႈပတိပတ်ႉ ပတိပတ်ႉတိ ပုၵ်ႈၸေႃႇ ပုၵ်ႈၸေႃႇ သူးတွင်းတိူင်ႇ လွင်ႈတီႈဢမ်ႇၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း လွင်ႈတီႈဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလ ႁႃႈပႃး တီႈၵျူဝ်းၸႃး တီႈပၢတ်ႉထၼႃႇ ၶႅၼ်းတေႃႈ ယူႇၵႂႃႇၵိၼ်ၵႂႃႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။